ၼမ်ႉၶျုင်ႇ ၶဝ်မီးဝႆႉယဝ်ႉ။ ဢုၼ်ႇဝၢင်းႁဵတ်းလႄႈ ၼႅတ်ႈထႅင်ႈဢၼ်ယူႇၼႆႉ ထႅင်ႈၵူႈၼႆႉ ႁဵတ်းလႄႈ။ မႃးယဝ်ႉ မႃးယဝ်ႉ။ မႃးႁွတ်ႈလႄႈလၢႆ။ ႁဝ်းမႃးယဝ်ႉ ႁဝ်းမႃးယဝ်ႉ။ မႃးယဝ်ႉ မႃးယဝ်ႉ။ 20 ဝၢတ်ႇ 20 ဝၢတ်ႇ။ လူတ်ႉလႄႈ ဢိူဝ်ႈ။ လူတ်ႉလႄႈၼေႃႈ။ ဢိူဝ်ႈ မၼ်းၸိုဝ်ႈၵၢၼ်ၶွင်ၵၼ်။ ၼႆႉ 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 ၼႆႉ။ တူဝ်ယၢဝ်းႁၢႆသွင်တူဝ် ယၢဝ်းႁၢႆသွင်တူဝ် ယၢဝ်းမႃးတူၺ်းတူၺ်း ဢိူဝ်ႈ တီႈယဝ်ႉၶဝ်မူတ်းယဝ်ႉၼႆႉ။ 10 ၵေႃႉၵေႃႈ ႁဵင်ဢဝ်လူးၼႆႉ။ မီးလႄႈ 10၊ 2၊ 4၊ 6၊ 8၊ ၼၼ်ႉၼႃႇ။ ပဵၼ်ဢၼ်လီ ၶဝ်ဝႃႈပဵၼ်ဢၼ်လီ လူဝ်ႇမႃးၼႆၼေႃႈ။ ၸဵၼ်းၶၼ်မင်ႇသလႃႇ ၶိုၼ်ႈမႃး ၸဵၼ်း ဢႃႇယု ဝၼ်ႇၼေႃး သုၶင်ႇ ၽလင်ႇ။ ၵေႃႈလႆႈၵႂႃႇဝႃႈ ၽႂ်ဢေႃႈ ၵဝ်ႈၼႆႉ ၶိင်းၼၼ်ႉ ၽႂ်ၵေႃႈလႆႈၵေႃႈ ႁၢႆၸွႆႈတီႈၼႆႈ ႁႃႉ ႁၢႆတီႈၼႆႈ ႁၢႆ တီႈၼႆႈ ၵေႃႈၼႆႉ ၶူၺ်ငဝ်ႈဢႃႈ ယၢင်ႇၵႃႈ တီႈၼႃႈၶိုၼ်းၼႆႉ တီႈၼႃႈၵႃႈ ၵႃႈမႃး ယွတ်ႈယၢင်ႇဢဝ်ဢႃႈ ၼႆႉၵေႃႈ ႁၼ်ၼၼ်ႉၼႃႇ ၵွင်ႉယွင်ႈလႄႈ ၼၼ်ႉ ၵွင်ႉယွင်ႈႁႂ်ႈၵိၼ်ၼေႃႈ။ ၼင်ႇထႆႇဢႃႈ ထႆႇၼႆႉၼႃႇ။ ၶၢၼ်ႉႁဵတ်းဢႃႈ ဝႃႈမၼ်းထႆႇမိူဝ်း ၵမ်းၼႆႉဝႃႈ ပေႃးမၼ်းၶိုၼ်းမႃးၼႆႁႃႉ ၶိုၼ်းႁဵတ်းဢွၵ်ႇၼႄသင် ၼၼ်ႉၼႆႉ ဝႃႈၼႆဝႃႈ ဝႃႈႁႂ်ႈဢွၵ်ႇႁႂ်ႈပေႃး ပေႃးလႆႈ 5 ပီ ၸႂ်ႈၸႂ်ႈ။ ၵေႃႈ ၸဵတ်းၵမ်း ၸဵတ်းၵမ်း ၵိၼ်မၼ်း ၵိၼ်ၼမ်ယႂ်ႇလီပေႃး။ မႃး မႃး 12 ယူႇ သိပ်းၵေႃႈပၢႆ မၼ်း ၵေႃႈယူႇၵႃႈလႂ်ၵႃႈၼႆႉဢႃႈ မႃးယူႇတၢင်းႁဝ်းဢႃႈၼႆႉ သိုဝ်ႉၼႆႉ ၵေႃႈၵႂႃႇလူးၼေႃႈ။ ၼႆႉ ဝႃႈမႃးယူႇၵႃႈၼႆႉ ဝႃႈလႄႈၼေႃႈ ထၢမ်ၵေႃႈ သမ်ႉဢၼ်ၼႆႉၼႆႉ ၸႂ်ႈ ပေႃးဝႃႈ ဝႃႈတေလဵဝ်ၼႆႉ မၼ်း တီႈယူႇမၼ်းၵူၺ်း တီႈၵၢင်တႄႉ ၵႂႃႇၽူႈၽၢႆဢႃႈ။ ၽူႈၽၢႆဢႃႈ။ ၵေႃႈ ယူႇတီႈၼၼ်ႈၼေႃႈ။ ၵေႃႈၼၼ်ႉၵေႃႈ ၵေႃႈၼၼ်ႉၵေႃႈ မၼ်းပဵၼ် တႄႉၸင်ႇၼေႃႈ။ ၵၼ်ဝႆႉ ၵေႃႈၵႃႈၼႆႉၵေႃႈ လွတ်ႈၼႆႉဝႆႉ ပၼ်ထဝ်ႈၵၼ်ၼႆႉ။ 70 ပၢႆ လႄႈ ဢဝ်လႄႈ မေႃႈမၼ်းၸႂ်ႈလႄႈ ဝႃႈႁွင်ႈၵၢင်ႉၼႆႉ ဝႃႈၸႂ်ႈၼႆ ၶိုၼ်ႈလႆဢွၵ်ႇၵႂႃႇ 70 ပၢႆလႄႈ။ ၸႂ်ႈ။ ဢၼ်မႃးဢဝ်မေးၼၼ်ႉယွင်ႇဢႃႈ ဢၢႆႈမၢၵ်ႇၶီႈမၢၼ်ႇ ပေႃးလႆႈ 1 လူင်ၵီႇ မၼ်းၼၼ်ႉၸဝ်ႈ ႁႂ်ႈၶဝ်ဢၢႆႈ ငၢႆႈယူႇလႃႈ ၼႆႉ ၶၢဝ်ႇယိပ်းပၢၵ်ႇၸဝ်ႈၼႃႇ တူဝ်ဢၢႆႈသဵင်ႈမႃး ၼႆႉၵေႃႈ တီႈၵႆႉ ၼၼ်ႉယဝ်ႉၼႆႉၼႃႇ။ သဗ္ဗီတိယော ဝိနဿန္တု ၶႂ်ႈၵႂႃႇထႆၵေႃႈထႆ ၶႂ်ႈပေႃႉၵေႃႈပေႃႉ ၼႆလႄႈ မၼ်းၼႆႉၵႃႈ ပူင်သုင်။ ဢဝ် လႅၵ်ႈၵၼ် လႅၵ်ႈၵၼ်ၵေႃႈလႆႈ လႅၵ်ႈၵၼ် ဢဝ် ဢဝ်။ ဢဝ်လႄႈ ဝႆႉလႄႈ ဝႆႉလႄႈ ဝႆႉလႄႈ။ ဢဝ်မိုဝ်းထၢတ်ႈမႄႈလင်။